မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းယၢမ်းၼႂ်းဝၼ်းထီႉ 26 လိူၼ်ၸၼ်ႇၼဝႃႇရီႇ ပီ 2023။ ၼႂ်းတွၼ်ႈတၢင်းၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်း ၶၢဝ်ႇငၢဝ်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလဝ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ၵျႃႇမၼီႇပၼ်ၾၢင်ႉသူင်ႇၵႃးၵၢပ်ႇလဵၵ်း လဵဝ်ႇၽၢတ်ႉ 2 ပၼ်ယူႇၶရဵၼ်းလႆႈ။ မိူဝ်ႈဝၼ်းထီႉ 24 လိူၼ်ၸၼ်ႇၼဝႃႇရီႇ ပီ 2023 လိူၼ် 3 မႂ်ႇ 4 ၶမ်ႈ ပီတႆး 2117 ၼီႈ သိုဝ်ႇၶၢဝ်ႇၼႂ်းမိူင်းၵျႃႇမၼီႇ လၢႆးငၢၼ်းဝႃႈ ၸွမ်ၽွင်းလူင်ၵျႃႇမၼီႇ တႅပ်းတတ်းသဵၼ်ႈၸႂ် လွင်ႈတေသူင်ႇၵႃးၵၢပ်ႇလဵၵ်း လဵဝ်ႇၽၢတ်ႉ 2 ပၼ်တႃႇယူႇၶရဵၼ်း ပၼ်ၾၢင်ႉႁႂ်ႈတၢင်ႇၸိုင်ႈမိူင်း သူင်ႇၵႃးၵၢပ်ႇလဵၵ်းၸိူဝ်းၼႆႉ ပၼ်ယူႇၶရဵၼ်းလႆႈယဝ်ႉ ဝႃႈၼႆ။ မိူဝ်ႈပူၼ်ႉမႃးၼၼ်ႉ ၵျႃႇမၼီႇ ယိုတ်ႈလွင်ႈတႃႇတေတေႃႉသူင်ႇၵႃးၵၢပ်ႇလဵၵ်း လဵဝ်ႇၽၢတ်ႉ 2 ၼႆႉ ပၼ်ယူႇၶရဵၼ်း ဢမ်ႇဝႃႈတေပဵၼ်လွင်ႈပၼ်ၾၢင်ႉတၢင်ႇၸိုင်ႈမိူင်း သူင်ႇပၼ်ၵေႃႈယဝ်ႉ ယွၼ်ႉၵႃးၵၢပ်ႇလဵၵ်းၸိူဝ်းၼႆႉ ပဵၼ်မိူင်းၵျႃႇမၼီႇၵေႃႉၵုမ်းထိင်းသေ ၸၢင်ႈႁဵတ်းႁႂ်ႈလွင်ႈၶဵင်ႈၶႅင်ၸွမ်းရတ်ႉသျႃးၼၼ်ႉ ႁၢႆႉႁႅင်းၶိုၼ်ႈမႃးလႄႈ မၼ်းၸၢင်ႈပဵၼ်ငဝ်ႈႁၢၵ်ႈႁဵတ်းႁႂ်ႈ ပူဝ်ႇလႅၼ်ႇလႄႈၾိၼ်ႇလႅၼ်ႇ ဢၼ်ပၼ်ၵႂၢမ်းမၼ်ႈတေသူင်ႇၵႃးၵၢပ်ႇလဵၵ်းၸိူဝ်းၼႆႉ ပၼ်ယူႇၶရဵၼ်းၼၼ်ႉ ဢမ်ႇပႆႇၸၢင်ႈႁဵတ်းသၢင်ႈၵႂႃႇ ဝႃႈၼႆ။ ၵႃးၵၢပ်ႇလဵၵ်းၸိူဝ်း လဵဝ်ႇၽၢတ်ႉ 2 ၼႆႉ မိူင်းၵျႃႇမၼီႇၵေႃႉႁဵတ်းဢွၵ်ႇလႄႈ ပေႃးတေသူင်ႇဢွၵ်ႇပၼ်တၢင်ႇၸိုင်ႈမိူင်း ပေႃးၼႆၸိုင် တိုၼ်းတေလႆႈႁပ်ႉလွင်ႈၶွင်ႉပၼ်တီႈမိူင်းၵျႃႇမၼီႇ ဢွၼ်တၢင်းၵွၼ်ႇ ဝႃႈၼႆ။ သိုဝ်ႇၶၢဝ်ႇၵျႃႇမၼီႇ လၢႆးငၢၼ်းဝႃႈ ဝၢႆးသေၵျႃႇမၼီႇ ထုၵ်ႇမိပ်ႇဢီးႁၢဝ်ႈႁႅင်း ၸဵမ်ဢဝ်ၽၢႆႇၼႂ်းလႄႈ ၸိုင်ႈမိူင်းၵမ်ႈၼမ် ၼႂ်းလိုဝ်ႈၾႃႉယဝ်ႉၼၼ်ႉ ႁဵတ်းႁႂ်ႈၸွမ်ၽွင်းလူင်ၵျႃႇမၼီႇ တႅပ်းတတ်းသဵၼ်ႈၸႂ် သူင်ႇၵႃးၵၢပ်ႇလဵၵ်း လဵဝ်ႇၽၢတ်ႉ 2 ၼႆႉ ပၼ်ယူႇၶရဵၼ်း တီႈဢေႇသုတ်း 14 လမ်း ပဵင်းၵၼ်တင်းပူဝ်ႇလႅၼ်ႇ ဢၼ်တေသူင်ႇပၼ်ယူႇၶရဵၼ်းလႄႈ ပဵင်းၵၼ်တင်းၵႃးၵၢပ်ႇလဵၵ်း ၶျႄႇလႅၼ်ႇၵျႃႇ 2 ဢၼ်ဢင်းၵိတ်ႉပၼ်ၶေႃႈမၼ်ႈၵႅၼ်ႇ တေသူင်ႇပၼ်ယူႇၶရဵၼ်းၼၼ်ႉ ဝႃႈၼႆ။ ၸိူင်ႉႁိုဝ်ၵေႃႈလီ ၼွၵ်ႈလိူဝ်သေ သိုဝ်ႇၶၢဝ်ႇၼႂ်းမိူင်းၵျႃႇမၼီႇ လၢႆးငၢၼ်းယဝ်ႉၼၼ်ႉၵေႃႈ ဢမ်ႇပႆႇမီးလွင်ႈယိုၼ်ယၼ် ၵဵဝ်ႇလူၺ်ႈလွင်ႈၼႆႉ ပဵၼ်တၢင်းၵၢၼ် တီႈလူင်ပွင်ၸိုင်ႈၵျႃႇမၼီႇသင် ဝႃႈၼႆ။ ဢႃႇၾရိၵၸၢၼ်း တေၶဝ်ႈႁူမ်ႈၽိုၵ်းၽွၼ်ႉသိုၵ်းၸွမ်းၶႄႇလႄႈရတ်ႉသျႃး။ သိုဝ်ႇၶၢဝ်ႇ TNN World ဢွၵ်ႇဝႆႉ မိူဝ်ႈဝၼ်းထီႉ 23 လိူၼ်ၸၼ်ႇၼဝႃႇရီႇ ပီ 2023 လူင်ပွင်ၸိုင်ႈဢႃႇၾရိၵၸၢၼ်း ယိုၼ်ယၼ် တေၶဝ်ႈႁူမ်ႈပၢင်ၽိုၵ်းၽွၼ်ႉသိုၵ်း ၼႂ်းပၢင်ႇလၢႆႇ ၸွမ်းတပ်ႉၼမ်ႉၶႄႇလႄႈ တပ်ႉၼမ်ႉရတ်ႉသျႃး ၼႂ်းလိူၼ်ၼႃႈၼႆႉ ဝႃႈၼႆ။ ၽၢႆႇတၢင်းတပ်ႉသိုၵ်းဢႃႇၾရိၵၸၢၼ်း လၢတ်ႈဝႃႈ လွင်ႈၽိုၵ်းၽွၼ်ႉၵၢၼ်သိုၵ်းပွၵ်ႈၼႆႉ ပဵၼ်တွၼ်ႈတႃႇၽိူမ်ႉထႅမ်လွင်ႈၵႅၼ်ႇၶႅင် ဢိၵ်ႇတင်းသၢင်ႈလွင်ႈမိုတ်ႈၵိုဝ်းၸမ်ၸႂ် ၼႂ်းၵၢၼ်ၵႄႈၵၢင် ဢႃႇၾရိၵၸၢၼ်း ရတ်ႉသျႃးလႄႈၶႄႇ ဝႃႈၼႆ။ ၵၢၼ်ၽိုၵ်းၽွၼ်ႉၵၢၼ်သိုၵ်းပွၵ်ႈၼႆႉ ၶိုၼ်ႈၸိုဝ်ႈဝႃႈ Operation Moshi ၼႆသေ တေၽိုၵ်းၽွၼ်ႉၵႂႃႇ ၼႂ်းဝၼ်းထီႉ 17 ထိုင်ဝၼ်းထီႉ 26 လိူၼ်ၾႅပ်ႉဝႃႇရီႇ ပီ 2023 လိူၼ်ၼႃႈ ဢၼ်တေမႃးထိုင်ၼၼ်ႉလႄႈ တေၽိုၵ်းၽွၼ်ႉၸွမ်းပိုၼ်ႉတီႈ ဢၼ်မီးၼႂ်းဝဵင်းတႃႇပၼ်ႇလႄႈ ရိၶျၢတ်ႉပေး ၸိုင်ႈမိူင်းဢႃႇၾရိၵၸၢၼ်းသေ တေမီးသိုၵ်းဢႃႇၾရိၵၸၢၼ်း ၶဝ်ႈႁူမ်ႈ 350 ၵေႃႉ ဝႃႈၼႆ။ ၼွၵ်ႈလိူဝ်သေၼႆႉယဝ်ႉ ဢမ်ႇၵႃး ၵၢၼ်ၽိုၵ်းၽွၼ်ႉသိုၵ်းပွၵ်ႈၼႆႉ တေမီးၼႂ်းၵႄႈၵၢင်ပၢင်တိုၵ်း ရတ်ႉသျႃးလႄႈ ယူႇၶရဵၼ်း ၶွပ်ႈတဵမ် 1 ပီသေ ၽၢႆႇတၢင်းၽွင်းလူင်ဢႃႇၾရိၵၸၢၼ်း လႆႈပိုတ်ႇလၢတ်ႈဝႃႈ ၵၢၼ်ၽိုၵ်းၽွၼ်ႉၼႆႉ ႁဵတ်းႁႂ်ႈဢႃႇၾရိၵၸၢၼ်း ထုၵ်ႇတူၺ်းဝႃႈ ဢမ်ႇယူႇပဵၼ်ၵၢင်သေ ႁိူင်းၵိူဝ်းၽၢႆႇလႂ်ၽၢႆႇၼိုင်ႈသေဢမ်ႇၵႃး တေၸၢင်ႈႁဵတ်းႁႂ်ႈဢႃႇၾရိၵၸၢၼ်း မီးပၼ်ႁႃၸွမ်းမိူင်းတီႇမူဝ်ႇၶရေႇသီႇ မိူၼ်ၼင်ႇ မိူင်းဢမေႇရိၵၢၼ်ႇ ၵျႃႇပၢၼ်ႇ ၵျႃႇမၼီႇ လႄႈ ဢင်းၵိတ်ႉ ဢၼ်ပဵၼ်မိူင်းၵႃႉၶၢႆၵၼ်ၸွမ်းဢႃႇၾရိၵၸၢၼ်းၼၼ်ႉ ဝႃႈၼႆ။ မိူဝ်ႈႁၢင်ပီ 2022 ပူၼ်ႉမႃးၼၼ်ႉ တီႈၼႂ်းမိူင်းဢႃႇၾရိၵၸၢၼ်း လႆႈမီးလွင်ႈယၢၼ်ၵၢင်ၸႂ်ၵူၼ်းမိူင်းသေ ထူပ်းႁၼ်ဝႃႈ ႁူဝ်ပၢၵ်ႇ 74.3% ယုမ်ႇယမ်ဝႃႈ လွင်ႈရတ်ႉသျႃးၶဝ်ႈပိုတ်းယိုဝ်းယူႇၶရဵၼ်းၼၼ်ႉ ပဵၼ်လွင်ႈႁဵတ်းသၢင်ႈပူၼ်ႉပႅၼ် ဝႃႈၼႆ။ သိုဝ်ႇၶၢဝ်ႇ ထၢတ်ႉသ် ၶွင်ရတ်ႉသျႃး လၢႆးငၢၼ်းဝႃႈ ႁိူဝ်းတိုၵ်းရတ်ႉသျႃး ဢၼ်တိတ်းတင်ႈမၢၵ်ႇမိတ်ႉသၢႆး ဝႆႉၽႂ်းလိူဝ်သဵင်သႅၼ်းမႂ်ႇၼၼ်ႉ တေဢွၵ်ႇၶၢဝ်းတၢင်းၵႂႃႇ ၶဝ်ႈႁူမ်ႈပၢင်ၽိုၵ်းၽွၼ်ႉၵၢၼ်သိုၵ်းၸွမ်း တပ်ႉသိုၵ်းၶႄႇလႄႈ တပ်ႉသိုၵ်းဢႃႇၾရိၵၸၢၼ်း ၼႂ်းလိူၼ်ၾႅပ်ႉဝႃႇရီႇ ပီ 2023 ဢၼ်တေမႃးထိုင်ၼႆႉ ဝႃႈၼႆ။ ယူႇၶရဵၼ်း ၸၢင်ႈထူပ်းလွင်ႈယၢပ်ႇၽိုတ်ႇမႃးထႅင်ႈ သင်ယူးရူပ်ႉသူင်ႇၵႃးၵၢပ်ႇလဵၵ်းပၼ်။ ၽူႈတၢင်လၢတ်ႈ တႅၼ်းႁေႃၶၢဝ်ႇ ၸွမ်ၸိုင်ႈရတ်ႉသျႃး ပိုတ်ႇလၢတ်ႈဝႃႈ ၵူၼ်းမိူင်းယူႇၶရဵၼ်း လႆႈႁပ်ႉလွင်ႈတုၵ်ႉယၢၵ်ႈၶၢၼ်ၸႂ်မႃးလိူဝ်ၵဝ်ႇ သင်မိူင်းဝၼ်းတူၵ်း သူင်ႇၵႃးၵၢပ်ႇလဵၵ်းပၼ်တပ်ႉသိုၵ်းယူႇၶရဵၼ်း ဝႃႈၼႆ။ ယၢမ်းၼႆႉၵေႃႈ မီးလွင်ႈထၢမ်ထိုင်ၵၼ်ဝႃႈ ၵျႃႇမၼီႇၼၼ်ႉ ၸွင်ႇတေသူင်ႇၵႃးၵၢပ်ႇလဵၵ်း လဵဝ်ႇၽၢတ်ႉ 2 ပၼ်တီႈတပ်ႉသိုၵ်းယူႇၶရဵၼ်းႁိုဝ်။ လွင်ႈၼႆႉၼၼ်ႉ ယင်းပႆႇလႆႈႁပ်ႉႁူႉလွင်ႈၵႄႈၶႆ ၵူၺ်းၵႃႈ ၼႂ်းယူးရူပ်ႉၶဝ်ၼၼ်ႉတႄႉ လႆႈမီးလွင်ႈထဵင်ၵၼ်ထိုင်လွင်ႈၼႆႉမႃးယူႇၼႆ ၼႄႁႂ်ႈႁၼ်လွင်ႈတိုၼ်ႇၵူဝ် ၶွင်ၼႂ်းၸုမ်းၼႃႇတူဝ်ႇၶဝ်မႃးယဝ်ႉ ဝႃႈၼႆ။ သိုပ်ႇလၢတ်ႈပၼ်ၾၢင်ႉထႅင်ႈဝႃႈ ၵူႈၸိုင်ႈမိူင်းၼၼ်ႉ မီးသုၼ်ႇၶဝ်ႈႁူမ်ႈၸွမ်းၵၼ် သူင်ႇၶိူင်ႈၵွင်ႈၵၢင်ႇပၼ် ယူႇၶရဵၼ်းလႄႈ တေလႆႈႁပ်ႉဢဝ်ပုၼ်ႈၽွၼ်း တုမ်ႉယွၼ်ႈ ဢၼ်တေမႃးၽၢႆႇလင် လူၺ်ႈသူင်ႇၶိူင်ႈၵွင်ႈၵၢင်ႇပၼ် ယူႇၶရဵၼ်းၼၼ်ႉ ၼႆယဝ်ႉ။ လွင်ႈၼႆႉၵေႃႈ မီးမႃးဝၢႆးသေ ဢမေႇရိၵၢၼ်ႇလႄႈ မိူင်းဢူၺ်းလီၶဝ် ၸတ်းႁဵတ်းပၢင်ၵုမ်ၵၼ် တီႈၵျႃႇမၼီႇ လူၺ်ႈႁူၺ်းသူၼ်းႁႂ်ႈ ၵျႃႇမၼီႇ သူင်ႇၵႃးၵၢပ်ႇလဵၵ်း Leopard 2 ပၼ် ယူႇၶရဵၼ်းၼၼ်ႉ ဢမ်ႇလႆႈ ၼႆယဝ်ႉ။ ၽူႈထတ်းသၢင် ၸွမ်းငဝ်းလၢႆးၶဝ်တႄႉ ၸွမ်းၼင်ႇ ၵျႃႇမၼီႇ ဢမ်ႇသူင်ႇၵႃးၵၢပ်ႇလဵၵ်း Leopard 2 ပၼ် ယူႇၶရဵၼ်းၼၼ်ႉ ယွၼ်ႉဢမ်ႇၶႂ်ႈႁူမ်ႈၸွမ်းပၢင်တိုၵ်းလႄႈ ၵူဝ်ဝႃႈ ရတ်ႉသျႃး တေလၵ်ႉဢဝ် ထႅၵ်ႉၼူဝ်ႇလူဝ်ႇၸီႇ ၶွင်ၵႃးၵၢပ်ႇလဵၵ်း Leopard 2 ဢၼ်မိူင်းၵျႃႇမၼီႇ ၶူင်သၢင်ႈဢွၵ်ႇၼၼ်ႉ ၼႆယူႇ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉ ၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၶၢဝ်ႇငၢဝ်းၶၢဝ်းဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ႇၶႃႈဢေႃႈ။ လိုၼ်းသုတ်း သင်ဝႃႈ ပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။